မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 20 လိူၼ်ထူၼ်ႈ 10 ပီ 2025 ႁဝ်းၶႃႈ မႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ လၢႆဝၼ်းမႃးယဝ်ႉ ဢမ်ႇလႆႈမႃးႁူပ်ႉထူပ်းၺႃးၵၼ် တၢင်းတိၵ်ႉတွၵ်ႉ ယွၼ်ႉပိူဝ်ႈဝႃႈ ထုၵ်ႇပိၵ်ႉဝႆႉ ၸူဝ်ႈၶၢဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၽၢႆႇတၢင်းတိၵ်ႉတွၵ်ႉ လႆႈၶိုၼ်းပိုတ်ႇပၼ်ၶိုၼ်းၼႆၵေႃႈ မႃးႁူပ်ႉထူပ်းၺႃး ပီႈၼွင်ႉၶဝ် ၵူၺ်းၵႃႈ တေမႃးလိုၵ်ႉဢိတ်းၼိုင်ႈၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ဢဝ်လွင်ႈတၢင်း ၶၢဝ်ႇငၢဝ်းၼွၵ်ႈမိူင်း မႃးတေႃႇတႆႇၶႆႈၼႄ ပီႈၼွင်ႉၶဝ် ၸိူဝ်းဢၼ်သူၼ်ၸႂ် ၶၢဝ်ႇငၢဝ်းဝၢၼ်ႈမိူင်း ၼွၵ်ႈမိူင်း ၼႂ်းမိူင်းၶႃႈၼေႃႈ။ ဢွၼ်တၢင်းသုတ်းတႄႉ ႁဝ်းၶႃႈမႃးတူၺ်း တၢင်းၽၢႆႇ ပရထႃးၼႃးထိပတီႇ တူဝ်ႇၼႄႇထရမ်ႉ လႄႈ ပရထႃးၼႃးထိပတီႇ ၶွင်ပူႇတိၼ်ႇ ၽူႈၼမ်းမိူင်းဢမေႇရိၵၢၼ်ႇ လႄႈ ၽူႈၼမ်းရတ်ႉသျႃး ဢုပ်ႇဢူဝ်းၵၼ် တွၼ်ႈတႃႇတေႁႂ်ႈမီးလွင်ႈၵိုတ်းတိုၵ်း တၢင်းယူႇၶရဵၼ်းၶႃႈၼေႃႈ။ ၵမ်းၼႆႉ တၢင်းပရထႃးၼႃးထိပတီႇ ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီႇ ၽူႈၼမ်းၶွင်ယူႇၶရဵၼ်း လႄႈ တၢင်းပရထႃးၼႃးထိပတီႇ တူဝ်ႇၼႄႇထရမ်ႉၵေႃႈ လႆႈႁူပ်ႉထူပ်းၵၼ်။ ၵူၺ်းၵႃႈ ၵွၼ်ႇတီႈ ပရထႃးၼႃးထိပတီႇ တူဝ်ႇၼႄႇထရမ်ႉ တေမႃးႁူပ်ႉထူပ်းၺႃး ပရထႃးၼႃးထိပတီႇ ၸႄႇလႅၼ်ႇသၵီႇၼၼ်ႉၼႆ တူဝ်ႇၼႄႇထရမ်ႉ လႆႈထူဝ်းဢုပ်ႇ တၢင်းၽူင်း တေႃႇ ၸွမ်ၸိုင်ႈပူႇတိၼ်ႇၶႃႈၼေႃႈ၊ ၽူႈၼမ်းမိူင်းပူႇတိၼ်ႇ ဢုပ်ႇၵၼ် ၶၢဝ်းတၢင်း 2 ၸူဝ်ႈမူင်း။ ၼႂ်းၶၢဝ်းတၢင်း 2 ၸူဝ်ႈမူင်းတႄႉၵေႃႈ တင်းသွင်ၽၢႆႇ ငူပ်ႉငီႉၵၼ် ႁႂ်ႈပေႃးမီးလွင်ႈၵိုတ်းတိုၵ်း လႆႈဝႃႈ သွင်ၵေႃႉၼႆႉ ၽူႈၼမ်းသွင်ၸိုင်ႈမိူင်း မႁႃႇဢမ်းၼၢတ်ႈ မၢႆၼိုင်ႈ မၢႆသွင်ၶႃႈၼေႃႈ။ မၢႆၼိုင်ႈၵေႃႈ တေပဵၼ်ဢမေႇရိၵၢၼ်ႇ၊ မၢႆသွင်မႃးၵေႃႈ တေပဵၼ်ရတ်ႉသျႃး။ လႆႈဢုပ်ႇၵၼ် တၢင်းမိုဝ်းထိုဝ် ၶၢဝ်းတၢင်း 2 ၸူဝ်ႈမူင်းၼႆႉ။ ၼႂ်းၶၢဝ်းတၢင်း 2 ၸူဝ်ႈမူင်းတႄႉၵေႃႈ ဢမ်ႇမီးၽႂ်ႁူႉဝႃႈ သွင်ၵေႃႉၼႆႉ ဢုပ်ႇဢီႈသင်ၵၼ်ၼႆၶႃႈၼေႃႈ။ ၵူၺ်းၵႃႈ ဝၢႆးသေဢုပ်ႇ ပရထႃးၼႃးထိပတီႇ ပူႇတိၼ်ႇဝႆႉယဝ်ႉၼႆ ယဝ်ႉၵႂႃႇယဝ်ႉၼၼ်ႉၼႆ ၽၢႆႇတၢင်း ပရထႃးၼႃးထိပတီႇ တူဝ်ႇၼႄႇထရမ်ႉၵေႃႈ ၶိုၼ်းႁူပ်ႉဢုပ်ႇၵၼ် တူဝ်တေႃႇတူဝ် တင်း ပရထႃးၼႃးထိပတီႇ ၸႄႇလႅၼ်ႇသၵီႇၶႃႈၼေႃႈ၊ ၽူႈၼမ်းယူႇၶရဵၼ်း။ ၵမ်းၼႆႉ ၽိူဝ်ႇမႃးဢုပ်ႇၵၼ်တင်း ၸႄႇလႅၼ်ႇသၵီႇယဝ်ႉၼၼ်ႉၼႆ တူဝ်ႇၼႄႇထရမ်ႉၼႆႉ တဵၵ်းႁႂ်ႈ ပရထႃးၼႃးထိပတီႇ ၸႄႇလႅၼ်ႇသၵီႇ ယွမ်းသုမ်းၽႅၼ်ႇလိၼ် ပၼ်ရတ်ႉသျႃး၊ ယဝ်ႉၵေႃႈ ႁႂ်ႈယူႇၶရဵၼ်း ယွမ်းၵိုတ်းပၢင်တိုၵ်း လႄႈ ယွမ်းသုမ်းၽႅၼ်ႇလိၼ်။ ၵမ်းၼႆႉ တူဝ်ႇၼႄႇထရမ်ႉ လၢတ်ႈဝႃႈ ပေႃးဝႃႈႁဝ်းတေပၼ် ထူဝ်ႇမႃႇႁွၵ်ႉသူ ပၢင်တိုၵ်းၼႆႉ ဢမ်ႇယဝ်ႉသေဢမ်ႇၵႃး မၼ်းတေၸၢင်ႈလုၵ်ႉလၢမ်းထိုင်ဢမေႇရိၵၢၼ်ႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼင်ႇႁိုဝ်တေဢမ်ႇပဵၼ်ပၢင်တိုၵ်းယႂ်ႇ ပၢင်တိုၵ်းဢၼ်လုၵ်ႉလၢမ်းၼၼ်ႉၼႆ ဢမေႇရိၵၢၼ်ႇၼႆႉ တေၵိုတ်းယင်ႉပႅတ်ႈ လွင်ႈပၼ် ထူဝ်ႇမႃႇႁွၵ်ႉၶႃႈၼေႃႈ။ ဢၼ်ၼၼ်ႉတေပဵၼ် ၶိူင်ႈလၢၵ်ႈၼၢၵ်ႈ ဢၼ်ယိုဝ်းလႆႈၵႆ 2000 လၵ်း။ ၼႂ်းၶိူင်ႈလၢၵ်ႈၼၢၵ်ႈ ထူဝ်ႇမႃႇႁွၵ်ႉၼၼ်ႉ လိူဝ်သေယိုဝ်းလႆႈၵႆယဝ်ႉၼႆ မၼ်းမေႃဝႄႈ ၶိူင်ႈႁႄႉၵင်ႈတၢင်းၵၢင်ႁၢဝ်ၼၼ်ႉ မၼ်းတေဝႄႈပၼ်လႆႈထႅင်ႈ။ ယဝ်ႉၵေႃႈ မႅၼ်ႈ ပဝ်ႉမၢႆတီႈမၼ်းတေယိုဝ်းၼၼ်ႉ မၼ်းတေယိုဝ်းသႂ်ႇတီႈလႂ်ၼႆၵေႃႈ မႅၼ်ႈသႂ်ႇတီႈၼၼ်ႈၵမ်းလဵဝ်။ ဢၼ်ၼၼ်ႉပွင်ႇဝႃႈ ပဵၼ်ၶိူင်ႈလၢၵ်ႈၼၢၵ်ႈ ဢၼ်ၶိုတ်းၸၼ်ႉၶိုတ်းၵၢပ်ႈတီႈသုတ်း ဢၼ်ၼိုင်ႈၵေႃႈဝႃႈလႆႈ။ တွၼ်ႈတႃႇဢမေႇရိၵၢၼ်ႇၶဝ်လႄႈ တၢင်ႇမိူင်းၶႃႈၼေႃႈ ထူဝ်ႇမႃႇႁွၵ်ႉၼႆႉ ရတ်ႉသျႃးၵေႃႈလႆႈဝႃႈ ၵူဝ်တႄႉတႄႉၶႃႈ။ မိူဝ်ႈဢွၼ်တၢင်းၼႆႉ ပရထႃးၼႃးထိပတီႇ တူဝ်ႇၼႄႇထရမ်ႉ လႄႈတင်း ပူႇတိၼ်ႇၼႆႉ ၶဝ်ဢုပ်ႇၵၼ်။ ၵူၺ်းၵႃႈ ပူႇတိၼ်ႇၼႆႉ ဢမ်ႇယွမ်းထွႆသိုၵ်း ဢမ်ႇယွမ်းၵိုတ်းပၢင်တိုၵ်း။ ၵူၺ်းၵႃႈ ႁႂ်ႈယူႇၶရဵၼ်းၵိုတ်းၽၢႆႇလဵဝ် ယဝ်ႉၵေႃႈ ႁႂ်ႈပူတ်းပႅတ်ႈ ပရထႃးၼႃးထိပတီႇ ၸႄႇလႅၼ်ႇသၵီႇ။ မိူဝ်ႈဢွၼ်တၢင်းၼႆႉ တူဝ်ႇၼႄႇထရမ်ႉၵေႃႈ ၸႂ်လမ်။ ပူႇတိၼ်ႇၼႆႉ ဢဝ်တၢင်းၶႂ်ႈလႆႈၸဝ်ႈၵဝ်ႇဝႃႈၵူၺ်း ဢမ်ႇဝူၼ်ႉသွၼ်ႇထိုင်ပိူၼ်ႈ။ ၵေႃႈလၢတ်ႈဝႃႈ ပေႃးဝႃႈပူႇတိၼ်ႇ ဢမ်ႇယွမ်းၵိုတ်းပၢင်တိုၵ်း ဢမေႇရိၵၢၼ်ႇတေသူင်ႇ ထူဝ်ႇမႃႇႁွၵ်ႉၼေႃႈ ၶိူင်ႈလၢၵ်ႈၼၢၵ်ႈ ဢၼ်ၶိုတ်းၸၼ်ႉၶိုတ်းၵၢပ်ႈၼႆႉ ပၼ်ယူႇၶရဵၼ်း ႁႂ်ႈယူႇၶရဵၼ်းၼႆႉ ၸႂ်ႉထူဝ်ႇမႃႇႁွၵ်ႉ ယိုဝ်းသႂ်ႇၼႂ်းမိူင်းလူင်ရတ်ႉသျႃးသေ ႁႂ်ႈယူႇၶရဵၼ်းၼႆႉ လိုပ်ႈလမ်းပႅတ်ႈသိုၵ်းရတ်ႉသျႃး ဢၼ်လုၵ်ႉလၢမ်းမႃးၼႂ်းမိူင်းယူႇၶရဵၼ်းၼႆႉ။ ဢၼ်ၼႆႉပဵၼ်ၶေႃႈလွၵ်းလၢႆးၵၢၼ်ယွၵ်ႇ ၶွင်တူဝ်ႇၼႄႇထရမ်ႉ။ ၵူၺ်းၵႃႈ တူဝ်ႇၼႄႇထရမ်ႉၼႆႉ မၼ်းပဵၼ်ၵူၼ်းၽီၶဝ်ႈၽီဢွၵ်ႇ ၵူၼ်းယွင်ႇၵူၼ်းဝႃႈၵေႃႉၼိုင်ႈၵေႃႈဝႃႈလႆႈ။ ၵူၺ်းၵႃႈ မၼ်းပဵၼ်ပရထႃးၼႃးထိပတီႇၶႃႈၼႃႇ၊ ပဵၼ်ၽူႈၼမ်းဢၼ်ယႂ်ႇတီႈသုတ်းၼႂ်းလုမ်ႈၾႃႉ ပဵၼ်ဝႆႉမၢႆၼိုင်ႈ ပဵၼ်ၽူႈၼမ်းမိူင်းဢမေႇရိၵၢၼ်ႇပႃး။ ၵေႃႈလႆႈဝႃႈမၼ်း ၶႂ်ႈဝႃႈယွင်ႇယွင်ႇဝႃႈဝႃႈ ပႃႉပႃႉပေႃးပေႃးၼေႃႈ မၼ်းၸိူင်ႉႁိုဝ်ႁဝ်းဝႃႈၼၼ်ၼႃႇ။ မၼ်းလၢတ်ႈၼိုင်ႈ မၢင်ပွၵ်ႈလၢတ်ႈၼိုင်ႈမဵဝ်း ထႅင်ႈ မၢင်ပွၵ်ႈလၢတ်ႈထႅင်ႈမဵဝ်းၼႆ မၼ်းလၢတ်ႈပွၵ်ႈၼိုင်ႈလႄႈပွၵ်ႈၼိုင်ႈၼႆႉ ဢမ်ႇမိူၼ်ၵၼ်။ ၵမ်းၼႆႉ ပေႃးၸိူင်ႉၼၼ်ၼႆ မၼ်းၵေႃႈလၢတ်ႈဝႃႈ ပူႇတိၼ်ႇတႄႉ ၶႂ်ႈၵိုတ်းပၢင်တိုၵ်းယဝ်ႉ။ ၵူၺ်းၵႃႈ ပူႇတိၼ်ႇၼႆႉ ၶဝ်ၵေႃႈသုမ်း ၶိူင်ႈၵွင်ႈၵၢင်ႇၵေႃႈၼမ် သုမ်းငိုၼ်းၵေႃႈၼမ် ၵၢၼ်ပၢႆးမၢၵ်ႈမီးၵေႃႈသုမ်းယဝ်ႉ သိုၵ်းၶဝ်ၵေႃႈမႃးလူႉယႂ်ႇသုမ်းၼမ် ၼႂ်းမိူင်းယူႇၶရဵၼ်းၼႆႉ ယႃႇပေႁႂ်ႈရတ်ႉသျႃးလႆႈသင်သေမဵဝ်းၼၼ်ႉ မၼ်းပဵၼ်ၵႂၢမ်းလၢႆးၼႆဝႃႈ။ သင်ၸိူဝ်ႉဝႃႈ ဢမ်ႇမီးဢမေႇရိၵၢၼ်ႇၼႆႉ ၸွႆႈႁဵတ်းႁိုဝ်ၵေႃႈ ယူႇၶရဵၼ်းၼႆႉ တိုၼ်းသုမ်းယူႇလီ။ ၼင်ႇႁိုဝ်တေဢမ်ႇသုမ်းၼမ်လိူဝ်သေၼႆႉၼႆ ႁႂ်ႈယူႇၶရဵၼ်းၼႆႉ ယွမ်းသုမ်းၽႅၼ်ႇလိၼ် ယဝ်ႉၵေႃႈ ၶိူင်ႈလၢၵ်ႈၼၢၵ်ႈၵၼ် ၶိုတ်းၸၼ်ႉၶိုတ်းၵၢပ်ႈ မိူၼ်ၸိူင်ႉၼင်ႇ ထူဝ်ႇမႁွၵ်ႉၵေႃႈ တေၵိုတ်းလိုဝ်ႈပႅတ်ႈယဝ်ႉ။ ဢမေႇရိၵၢၼ်ႇတေဢမ်ႇပၼ်ယဝ်ႉ။ ဢမေႇရိၵၢၼ်ႇဢဝ်ၶေႃႈဢၢင်ႈဝႃႈ မိူင်းႁဝ်းၵေႃႈလူဝ်ႇၸႂ်ႉ မိူင်းႁဝ်းၵေႃႈလူဝ်ႇဢဝ်ဝႆႉပဵၼ်ႁူမ်ႇလူမ်ႈ။ ပေႃးဝႃႈႁဝ်းထူဝ်ႇမႁွၵ်ႉလႆႈပၼ်သူ ပၢင်တိုၵ်းၼႆႉ ဢမ်ႇယဝ်ႉလႆႈ ၶၢဝ်းယၢမ်းပွတ်း ပေႃးၼႆၸိုင် မၼ်းတေၸၢင်ႈတုမ်ႉတိူဝ်ႉတေႃႇ လွင်ႈႁူမ်ႇလူမ်ႈၶွင်ၸိုင်ႈမိူင်းဢမေႇရိၵၢၼ်ႇႁဝ်းဢေႃႈၼႆ။ တူဝ်ႇၼႄႇထရမ်ႉၼႆႉ ဢမ်ႇယွမ်းပၼ်ၶႃႈၼေႃႈ၊ ဢမ်ႇယွမ်းပၼ် ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီႇ။ ၵူၺ်းၵႃႈ ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီႇၵေႃႈ မၼ်းၸဝ်ႈၵေႃႈ ဢမ်ႇၸၢင်ႈလၢတ်ႈဝႃႈၸိူင်ႉႁိုဝ်ၼေႃႈ၊ ယွၼ်ႉပိူဝ်ႈ သုၼ်ႇယႂ်ႇ ပေႃးဝႃႈမၼ်းတေထဵင် တူဝ်ႇၼႄႇထရမ်ႉၼႆ တူဝ်ႇၼႄႇထရမ်ႉၼႆ တေၸီႉၼႃႈတမ်တႃသေလႃႇမၼ်းၼေႃႈ။ ယွၼ်ႉပိူဝ်ႈဝႃႈ ယူႇၶရဵၼ်းၶဝ်ၵေႃႈ လႆႈတၢင်းၸွႆႈထႅမ်တီႈဢမေႇရိၵၢၼ်ႇမႃး တင်းၼမ်တင်းလၢႆ။ ၵူၺ်းၵႃႈဝႃႈ ပၢင်တိုၵ်းၼႆႉ မၼ်းဢမ်ႇယဝ်ႉလႆႈၶၢဝ်းပွတ်း ယွၼ်ႉပိူဝ်ႈဝႃႈ မိူင်းလဵၵ်ႉလႄႈ မိူင်းယႂ်ႇမၢင်ၵၼ်ၼၼ်ႉၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ရတ်ႉသျႃးၼႆႉ မၼ်းပဵၼ်မိူင်းဢၼ်မီးဢဵၼ်ႁႅင်း ပေႃးႁႅင်းသိုၵ်းဝႃႈ ႁႅင်းၶိူင်ႈလၢၵ်ႈၼၢၵ်ႈဝႃႈ မၼ်းယူႇဝႆႉမၢႆသွင်ၶွင်ၵမ်ႇၽႃႇၶႃႈၼေႃႈ။ မၢႆသၢမ်ၼႆႉၵေႃႈ တေပဵၼ်ၶႄႇတႃႇၽီႇ။ ၵမ်းၼႆႉ ဢမေႇရိၵၢၼ်ႇၼႆႉ ပဵၼ်မၢႆၼိုင်ႈၼေႃႈ၊ မၢႆၼိုင်ႈ မၢႆသွင် မၢႆသၢမ်ၼႆႉ။ ၵမ်းၼႆႉ ၽၢႆႇတၢင်းဢမေႇရိၵၢၼ်ႇၶဝ်တႄႉၵေႃႈ ပဝ်ႉမၢႆၶဝ်တႄႉၵေႃႈ ၶဝ်ဢမ်ႇၶႂ်ႈႁႂ်ႈမၼ်းပဵၼ်ပၢင်တိုၵ်း လုမ်ႈၾႃႉပွၵ်ႈၵမ်းသၢမ်ၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈရတ်ႉသျႃးၶဝ်ၵေႃႈ လၢတ်ႈဝႆႉတႃႇသေႇဝႃႈ ပေႃးဝႃႈဢမေႇရိၵၢၼ်ႇၼႆႉ ပၼ်ၶိူင်ႈလၢၵ်ႈၼၢၵ်ႈဢမေႇရိၵၢၼ်ႇသေလႄႈ ယိုဝ်းသႂ်ႇၼႂ်းမိူင်းလူင် ယူႇၶရဵၼ်းၼႆႉ မၼ်းမိူၼ်တင်းဝႃႈ ဢမေႇရိၵၢၼ်ႇလႄႈ ရတ်ႉသျႃးၼႆႉ တိုၵ်းၵၼ်ၵမ်းသိုဝ်ႈ။ ၵမ်းၼႆႉ ရတ်ႉသျႃးသမ်ႉ ဢဝ်လွင်ႈလႂ်လႃႇၼႆ မၼ်းတႃႇတေပေႉဢမေႇရိၵၢၼ်ႇၵေႃႈလီ တႃႇတေပေႉၼႆႉ မၼ်းမီးၼၼ်ႉၶႃႈၼေႃႈ။ ၵူၺ်းၵႃႈ တႃႇတေတေႃႇလွင်းတေႃႇဢမေႇရိၵၢၼ်ႇလႆႈၼၼ်ႉ မၼ်းၵေႃႈတေၸႂ်ႉၼိဝ်းၶလီးယႃး။ ပေႃးၸႂ်ႉၼိဝ်းၶလီးယႃးၼႆ ပဵၵ်ႉသမ်ႉဝႃႈ မၼ်းပေႉဢမေႇရိၵၢၼ်ႇသေတႃႉၵေႃႈ ပွင်ႇဝႃႈ ၵမ်ႇၽႃႇႁဝ်းၶႃႈၼႆႉ တေၵုၼ်ႇပင်းၵႂႃႇ။ ယွၼ်ႉပိူဝ်ႈၸိူင်ႉၼၼ် ၸင်ႇဝႃႈ ဢမေႇရိၵၢၼ်ႇၵေႃႈ သမ်ႉၵူဝ်လွင်ႈၼႆႉၶႃႈၼေႃႈ။ ပွင်ႇဝႃႈ ပၢင်တိုၵ်းလုမ်ႈၾႃႉပွၵ်ႈၵမ်းသၢမ်ၼႆႉ မၼ်းတေဢမ်ႇမီးၽႂ်ပေႉ မၼ်းတေသုမ်းၵူႈၽၢႆႇၼေႃႈ။ ဢၼ်တေယူႇလွတ်ႈလႆႈတႄႉ ၵမ်ႈၼမ်ၵေႃႈ တေပဵၼ်ဢမေႇရိၵၢၼ်ႇၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈဢမေႇရိၵၢၼ်ႇၼႆႉ ၶဝ်ဢွၵ်ႇၵႂႃႇၼွၵ်ႈၵမ်ႇၽႃႇၵႂႃႇၵမ်ႈၽွင်ႈၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ တွၼ်ႈတႃႇဢမေႇရိၵၢၼ်ႇၶဝ်ၼႆႉ ၶဝ်ၵေႃႈ ၵဵဝ်ႇၵပ်းလွင်ႈၼိဝ်းၶလီးယႃး ဝႃႈသင်ဝႃႈၸိူင်ႉၼႆ ၶဝ်ၵေႃႈမီးဢၼ်ႁႄႉၵင်ႈမၼ်း ယဝ်ႉၵေႃႈမီးယႃႈႁႄႉၵင်ႈမၼ်းၸွမ်းၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶဝ်တႄႉ ၶဝ်ဝူၼ်ႉဝႃႈ ၶဝ်တေလွတ်ႈယူႇ။ လွတ်ႈၵေႃႈ မၼ်းၵေႃႈတေဢမ်ႇလွတ်ႈၼမ်ၶႃႈ။ သင်ၸိူဝ်ႉဝႃႈ မၢင်ႇၵၼ် တင်းဢမေႇရိၵၢၼ်ႇလႄႈတင်း ရတ်ႉသျႃး မၢင်ႇၵၼ်ၼႆ ပွင်ႇဝႃႈ မၼ်းၵေႃႈတေၸဵပ်းတင်းသွင်ၽၢႆႇ။ ၵမ်းၼႆႉ မိူင်းဢၼ်ပဵၼ်ဢူၺ်းလီဢမေႇရိၵၢၼ်ႇ မိူင်းလဵၵ်ႉမိူင်းလွၵ်ႉၸိူဝ်းၼၼ်ႉၼႆ သင်ဝႃႈ ရတ်ႉသျႃးၼႆႉ ယိုဝ်းသႂ်ႇ ၼိုင်ႈမိူင်းၼႆႉ ၼိုင်ႈလုၵ်ႈသွင်လုၵ်ႈၼႆ မၼ်းၵေႃႈပွင်ႇဝႃႈ မိူင်းၸိူဝ်းၼၼ်ႉ မိူင်းလဵၵ်ႉလဵၵ်ႉၸိူဝ်းၼၼ်ႉၵေႃႈ တေတၢႆၵႂႃႇတင်းမိူင်းၶႃႈၼေႃႈ။ ယိုဝ်းၼိုင်ႈၵမ်းၼႆႉ မၼ်းတၢႆၼပ်ႉ 2-3 သႅၼ်ၵေႃႉၼေႃႈ။ သင်ၸိူဝ်ႉဝႃႈ ၼိဝ်းၶလီးယႃးၼႆႉ ယိုဝ်းၵႂႃႇၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ပဵၼ်ၽၢႆႇတၢင်း ၽၢႆႇဢၼ်ပိူၼ်ႈၶၢတ်ႈလၢမ်းဝႆႉ လွင်ႈဝႃႈ ႁႅင်းၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃးၼၼ်ႉၶႃႈၼေႃႈ။ ပေႃးဝႃႈမႃးတူၺ်း မိူၼ်ၸိူင်ႉၼင်ႇ ၽၢႆႇတၢင်းဢမေႇရိၵၢၼ်ႇၶဝ်ၸႂ်ႉမႃး မိူဝ်ႈဢမေႇရိၵၢၼ်ႇၼႆႉ တႃႇတေၵိုတ်းယင်ႉပႅတ်ႈ လွင်ႈလုၵ်ႉလၢမ်းၶွင် ၵႅဝ်ႈပၢၼ်ၼၼ်ႉ မီးတၢင်းလိူၵ်ႈၼၼ်ႉၶႃႈၼေႃႈ။ တၢင်းၽၢႆႇယူးရူပ်ႉၶဝ်ၵေႃႈ ယိူဝ်းရမၼ်းပဵၼ်ၽၢႆႇလုၵ်ႉလၢမ်း၊ မၼ်းပဵၼ်ယိူဝ်းရမၼ်းၼႆႉ တင်းၵႅဝ်ႈပၢၼ်ႁူမ်ႈမိုဝ်းၵၼ်ၼၼ်ႉၶႃႈၼေႃႈ။ ၵႅဝ်ႈပၢၼ်ထၢမ်ယိူင်းဢၢၼ်း တႃႇတေလုၵ်ႉလၢမ်းၼႂ်းဢေးသျႃး တေႃႇပေႃးထိုင်ဢႃႇသီႇယၢၼ်ႇၶႃႈၼေႃႈ။ ယဝ်ႉၵေႃႈ တၢင်းၽၢႆႇ ယိူဝ်းရမၼ်းၼေႃႈ ႁိတ်ႉလႃႇၶႃႈၼေႃႈ ၼၼ်ႉၵေႃႈ တေဢၢၼ်းဢဝ်တင်းယူးရူပ်ႉတင်းသဵင်ႈႁႂ်ႈၼႆႉ သွင်ၵေႃႉႁူမ်ႈမိုဝ်းၵၼ်။ ၵမ်းၼႆႉ ၵႅဝ်ႈပၢၼ်ၵေႃႈ တႃႇတေယူႇလွတ်ႈလႆႈ တႃႇတေၵိုတ်းယင်ႉပႅတ်ႈလႆႈ တင်းသွင်ၽၢႆႇၼၼ်ႉၼႆႉ ၵေႃႈလႆႈဢဝ်ပရမၼူၼႆႉမၢင်ႇ တၢင်းပုၼ်ႉၵေႃႈ တၢင်းပုၼ်ႉလႆႈၸႂ်ႉႁႅင်းသိုၵ်းၼေႃႈ ၸႂ်ႉႁႅင်းသိုၵ်းၼႃႇတူဝ်ႇၼေႃႈ ၸႂ်ႉႁႅင်းသိုၵ်းၼႃႇတူဝ်ႇ ၸႂ်ႉလၢႆလၢႆၽၢႆႇ ႁူမ်ႈပႃးတင်းရတ်ႉသျႃး ႁူမ်ႈပႃးတင်းၶႄႇၶဝ်ၼေႃႈ တႃႇတေၵိုတ်းယင်ႉပႅတ်ႈ ႁိတ်ႉလႃႇၶႃႈၼေႃႈ။ ၵမ်းၼႆႉ ထႅင်ႈၽၢႆႇၼိုင်ႈသမ်ႉ မီးသတႃႇလိၼ်ႇၼႆၶႃႈၼေႃႈ၊ ဢၼ်ၼၼ်ႉၵေႃႈ တေပဵၼ်ရတ်ႉသျႃးၼေႃႈ။ လၢႆလၢႆၶဝ်ၸိူဝ်းၼႆႉ တေပဵၼ်ဢၼ်တႃႇတေလုၵ်ႉလၢမ်းမိူင်းပိူၼ်ႈ။ ၵမ်းၼႆႉ မိူၼ်ၸိူင်ႉၵျႃႇပၢၼ်ႇၵေႃႈ ဢၼ်တႃႇတေလုၵ်ႉလၢမ်းမိူင်းပိူၼ်ႈၼႆ။ ၵူၺ်းၵႃႈဝႃႈ မိူင်းဢၼ်ၺႃးပရမၼူတႄႉ ပဵၼ်မိူင်းၵျႃႇပၢၼ်ႇၼေႃႈ၊ ၺႃးသွင်လုၵ်ႈၵူၺ်းၵေႃႈၼေႃႈ။ တီႈ ၼႃႇဝႃႇသၵီႇၶႃႈၼေႃႈ၊ သွင်မိူင်းလူင်ၶွင်ၵျႃႇပၢၼ်ႇၶဝ်။ ၵမ်းၼႆႉ ပေႃးဝႃႈယိုဝ်းမႃးၼႆ မိူဝ်ႈၼၼ်ႉတႄႉ မၼ်းပႆႇပေႃးလႆႈဝႃႈ ႁႅင်းတႄႉတႄႉၼင်ႇၵဝ်ႇၶႃႈၼေႃႈ။ ၵူၺ်းၵႃႈဝႃႈ မၼ်းၸႂ်ႉၶၢဝ်းယၢမ်းလၢႆသိပ်းပီ ၵႂႃႇသၢၼ်ၵွင်ႉသၢၼ်ငူၼ်ႉ ဢၼ်ၼၼ်ႉ မၼ်းတေႁၢႆလၢႆၵႂႃႇ။ ၵမ်းၼႆႉ သင်ၸိူဝ်ႉဝႃႈ ၸႂ်ႉၼိဝ်းၶလီးယႃးမႃး ပွၵ်ႈၵမ်းၼႆႉၼႆ မၼ်းတေ တၢင်းႁႅင်းမၼ်းတေၼမ်လိူဝ်သေ မိူဝ်ႈပၢၼ်ဢမေႇရိၵၢၼ်ႇ ပွႆႇသႂ်ႇၵျႃႇပၢၼ်ႇၶႃႈၼေႃႈ၊ တေၼမ်လိူဝ်ၼၼ်ႉ 200 ပုၼ်ႈၼႆၶႃႈဝႃႈ။ ႁႅင်းၶွင်မၼ်းၼႃႇ တေၼမ်လိူဝ်ၼၼ်ႉ ယဝ်ႉၵေႃႈ ၵႂႃႇၵႆလိူဝ်ၼၼ်ႉ ႁႅင်းၵွင်ႉမၼ်းၵေႃႈ တေၼႃလိူဝ်ၼၼ်ႉ။ ယွၼ်ႉပိူဝ်ႈၸိူင်ႉၼၼ် ဢမေႇရိၵၢၼ်ႇၵေႃႈ သမ်ႉမႆႈၸႂ်တူဝ်ၼႆႉ။ ရတ်ႉသျႃးၵေႃႈ ပေႃးဝႃႈမၼ်းတိုၵ်းတႄႉတႄႉ မီးတၢင်းလိူၵ်ႈ မၢင်ၽဝ်ႇၵေႃႈ မၼ်းၸၢင်ႈၸႂ်ႉယူႇၵေႃႈ ဢမ်ႇၸၢင်ႈဝႃႈၼၼ်ၶႃႈၼေႃႈ။ ပူႇတိၼ်ႇၼႆႉ မၼ်းၵေႃႈ ထဝ်ႈၸမ်တၢႆၵၼ်ၶႃႈလူးၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းၵေႃႈ တေၸၢင်ႈဢဝ်တိုဝ်ႉတၢင်းၶၢဝ်းယၢမ်းၼႆႉ ၵဝ်ၵေႃႈ ဢမ်ႇပေႃးယူႇႁိုင်ဢေႃႈ။ ပိူဝ်ႈၵႂႃႇၵေႃႈ ႁဝ်းၶႂၢမ်းၵၼ် ၵွတ်ႇၶေႃးၵၼ် ၵႂႃႇၸွမ်းၵၼ်ၼၼ်ႉၼႆႉ မႃး ဢမေႇရိၵၢၼ်ႇၼႆႉၵေႃႈ ၵူဝ်ရတ်ႉသျႃးဝူၼ်ႉၸိူင်ႉၼၼ်ၼၼ်ႉၶႃႈၼေႃႈ၊ ၵူဝ်ပူႇတိၼ်ႇၼႆႉ ဝူၼ်ႉၸိူင်ႉၼၼ်ၸိူင်ႉၼႆ။ ယွၼ်ႉပိူဝ်ႈ မိူင်းရတ်ႉသျႃးၼၼ်ႉ ဢႃႇၼႃႇတႃႇတေတဵၵ်းၶူၵ်ႉၼိဝ်းၶလီးယႃးၼၼ်ႉ မၼ်းယူႇတီႈပရထႃးၼႃးထိပတီးၵေႃႉလဵဝ်။ သင်ၸိူဝ်ႉဝႃႈ ပရထႃးၼႃးထိပတီးၵေႃႉၼႆႉ လိူတ်ႈၶိုၼ်ႈႁူဝ်ၼႆ မၼ်းတဵၵ်းၶူၵ်ႉၼိဝ်းၶလီးယႃးလႆႈၵမ်းလဵဝ်ၶႃႈ။ မၼ်းလႆႈၽၢၼ်ႇသၽႃးသင် မၼ်းလူဝ်ႇလႆႈဢဝ်တၢင်းဝူၼ်ႉၶွင်ပူႇတိၼ်ႇၼၼ်ႉ တဵၵ်းၶူၵ်ႉၼိဝ်းၶလီးယႃး ယိုဝ်းသႂ်ႇလႆႈၵမ်းသိုဝ်ႈၼႆ။ ယွၼ်ႉပိူဝ်ႈၸိူင်ႉၼၼ် ဢမေႇရိၵၢၼ်ႇၵေႃႈ လူဝ်ႇဝႃႈ ယူႇၶရဵၼ်းၼႃႇ ႁဝ်းတေၸွႆႈသူၵေႃႈ ထူဝ်ႇမႃႇႁွၵ်ႉၼႆႉ ႁိုဝ်ၵေႃႈ မၼ်းပႆႇယဝ်ႉလႆႈ ပၢင်တိုၵ်းၼႆႉ ပေႃးႁဝ်းတေၸွႆႈသူၵေႃႈ မၼ်းပႆႇယဝ်ႉလႆႈ။ ၵူၺ်းၵႃႈ ႁႂ်ႈသူယွမ်းသုမ်းၽႅၼ်ႇလိၼ်မၢင်သုၼ်ႇႁႂ်ႈလႄႈ ႁႂ်ႈပၢင်တိုၵ်းၼႆႉၵေႃႈ ၵိုတ်းၵႂႃႇႁႄ။ ယူႇၶရဵၼ်းၵေႃႈ တေလႆႈလွင်ႈႁပ်ႉႁွင်း တႃႇတေႁူမ်ႇလူမ်ႈၸိုင်ႈမိူင်းယူႇၶရဵၼ်း ပွင်ႇဝႃႈတေဢဝ်သိုၵ်းယူးရူပ်ႉၼႃႇ သိုၵ်းၼႃႇတူဝ်ႇၶဝ်ၸိူဝ်းၼႆႉၵေႃႈ ၶဝ်ႈမႃးဢဝ်ႁူမ်ႇလူမ်ႈဝႆႉပၼ် ယဝ်ႉၵေႃႈ ယႃႇပေႁႂ်ႈရတ်ႉသျႃးၼႆႉၶဝ်ႈမႃးထႅင်ႈ ယဝ်ႉၵေႃႈ ယႃႇပေႁႂ်ႈရတ်ႉသျႃးၼႆႉၵိူတ်ႇပၢင်တိုၵ်းၶိုၼ်ႈထႅင်ႈဝၼ်းတၢင်းၼႃႈ ႁႂ်ႈရတ်ႉသျႃးလႆႈၽႅၼ်ႇလိၼ်ၵႂႃႇမၢင်သုၼ်ႇ ယဝ်ႉၵေႃႈ ႁႂ်ႈယူႇၶရဵၼ်းလႆႈလွင်ႈႁူမ်ႇလူမ်ႈတၢင်ႇမိူင်း မိူၼ်ၸိူင်ႉၼင်ႇတူဝ်တႅၵ်ႈမၼ်းၵေႃႈ ယူးရူပ်ႉၼၼ်ႉၶႃႈၼေႃႈ။ ဢမေႇရိၵႃႇၼႆႉ တုၵ်းယွၼ်းတူဝ်ၼႆႉၶႃႈ။ မိူဝ်ႈလဵဝ်တႄႉ ဢၼ်ပဵၼ်ပရထႃးၼႃးထိပေႃးတီး ၸႄႇလႅၼ်ႇသၵီးတႄႉ မၼ်းၸဝ်ႈၵေႃႈ ပႆႇႁူႉဝႃႈတေႁပ်ႉပၢၵ်ႇၸိူင်ႉၼၼ်ၶႃႈၼေႃႈ။ ပေႃးတေလၢတ်ႈဝႃႈ ယွမ်းသုမ်းၽႅၼ်ႇလိၼ် ၵူၼ်းၼႂ်းမိူင်းၶွင်မၼ်းၵေႃႈ သမ်ႉတေဢမ်ႇပေႃးၸႂ်။ မိူဝ်ႈလဵဝ်တႄႉ မၼ်းၵေႃႈတေပႆထၢမ်တူၺ်းယူးရူပ်ႉၶဝ်ၵွၼ်ႇ၊ ယူးရူပ်ႉၶဝ်တေဝႃႈၸိူင်ႉႁိုဝ်။ သင်ၸိူဝ်ႉဝႃႈ လႆႈဢုပ်ႇၵၼ် တူဝ်တေႃႇတူဝ် တင်းပရထႃးၼႃးထိပေႃးတီး ပူႇတိၼ်ႇ လႄႈ ပရထႃးၼႃးထိပေႃးတီး ၸႄႇလႅၼ်ႇသၵီး ဢုပ်ႇၵၼ်ၼႆ မၼ်းၵေႃႈတေၸၢင်ႈဢုပ်ႇၵၼ်ငၢႆႈ။ ႁႂ်ႈဢမေႇရိၵႃႇၼႆႉ ၶဝ်ႈယူႇဝူင်ႈၵၢင်သေလႄႈ ႁႂ်ႈသွင်ၵေႃႉလႆႈထူပ်းၵၼ်ၼႃႇၶႃႈၼေႃႈ။ ၸႄႇလႅၼ်ႇသၵီးၼႆႉ မၼ်းၵေႃႈၶႂ်ႈထူပ်းပူႇတိၼ်ႇၵမ်းသိုဝ်ႈ။ ၵူၺ်းၵႃႈ ပူႇတိၼ်ႇၼႆႉ ဢမ်ႇယွမ်းထူပ်းၶႃႈ။ မၼ်းၵေႃႈယွမ်းထူပ်း မၼ်းတေထႅင်ႈဢႃးတိတ်ႉၼႃႈၶႃႈယဝ်ႉၼေႃႈ။ ထႅင်ႈဢႃးတိတ်ႉၼႃႈၼႆႉ ထႅင်ႈဢႃးတိတ်ႉၼႃႈၼႆႉၵေႃႈ ဢမေႇရိၵႃႇၼႆႉ တေၵႂႃႇႁူပ်ႉထူပ်း တေၵႂႃႇႁူပ်ႉထူပ်းပူႇတိၼ်ႇၼေႃႈ တီႈမိူင်းႁင်ႇၵႃႇရီၶႃႈၼေႃႈ။ ႁင်ႇၵႃႇရီၼႆႉ မၼ်းပဵၼ်လုၵ်ႈၸုမ်းၼႃႇတူဝ်ႇၵေႃႈ ယဝ်ႉၵေႃႈ ပဵၼ်လုၵ်ႈၸုမ်းယူးရူပ်ႉ။ ၵူၺ်းၵႃႈ ႁင်ႇၵႃႇရီၼႆႉ ပဵၵ်ႉသမ်ႉဝႃႈ မၼ်းယူႇၼႂ်းယူးရူပ်ႉ ပဵၼ်လုၵ်ႈၸုမ်းၼႃႇတူဝ်ႇၼႆသေတႃႉၵေႃႈ မၼ်းသမ်ႉႁဵတ်းၵေႃႉၵၼ်တင်းပူႇတိၼ်ႇၼေႃႈ ႁဵတ်းၵေႃႉတင်းရတ်ႉသျႃးၼၼ်ႉၶႃႈၼေႃႈ။ တႄႉတႄႉမၼ်းၼႆႉ ၼႂ်းယူးရူပ်ႉၶဝ်ၼႆႉ ၶဝ်မီးၶေႃႈတူၵ်းလူင်းၵၼ် ယဝ်ႉၵေႃႈ ၸၢတ်ႈၸိုင်ႈလုမ်ႈၾႃႉၼႆႉ ၶဝ်မီးၶေႃႈတူၵ်းလူင်းၵၼ်ဝႃႈ ၼႂ်းယူးရူပ်ႉ သမ်ႉဝႃႈ ၼႂ်းလုၵ်ႈၸုမ်းဢၼ်ၶဝ်ႈမႃးပႃး လွင်ႈတႃႇတေၺွပ်း ၽူႈႁၢႆႉၶၢမ်ႈလႅၼ်လိၼ်ၼၼ်ႉ ၶဝ်လူင်းဝႆႉ။ ၵူၺ်းၵႃႈ ၼႂ်းႁင်ႇၵႃႇရီၶဝ်ၵေႃႈ လူင်းဝႆႉၼင်ႇၵဝ်ႇ။ ၵူၺ်းၵႃႈ ၶဝ်သမ်ႉတေလၢတ်ႈ တႄႉတႄႉမၼ်းၼႆႉ ပေႃးဝႃႈ ပူႇတိၼ်ႇၼႆႉ မၼ်းဢွၵ်ႇ မၼ်းၺႃးမၢႆၺွပ်းၶႃႈလူးၼေႃႈ။ သင်ၸိူဝ်ႉဝႃႈ ၵႂႃႇၼႂ်းယူးရူပ်ႉၼႆႉ ၵႂႃႇမိူင်းလႂ်သေဢမ်ႇဝႃႈ ၶဝ်ၺွပ်းလႆႈၼႆႉ ဢၼ်ၶဝ်တူၵ်းလူင်းဝႆႉၸိူင်ႉၼၼ်။ ၵူၺ်းၵႃႈ လႅပ်ႈတေဢမ်ႇမီးၽႂ်ႁတ်းၺွပ်းၼေႃႈ။ မၼ်းၵေႃႈတေလိူၵ်ႈၵႂႃႇတီႈႁင်ႇၵႃႇရီ ယွၼ်ႉပိူဝ်ႈႁင်ႇၵႃႇရီၼႆႉ မၼ်းပဵၼ်လုၵ်ႈၸုမ်းယူးရူပ်ႉ ပဵၼ်လုၵ်ႈၸုမ်းၼႃႇတူဝ်ႇၼႆသေတႃႉၵေႃႈ ၵူၺ်းၵႃႈ မၼ်းသမ်ႉပဵၼ်ဢၼ်မိူင်းဢၼ်ၸမ်ၸႂ်ရတ်ႉသျႃးတီႈသုတ်း။ ပေႃးဝႃႈ ယူးရူပ်ႉၶဝ် ၼႃႇတူဝ်ႇၶဝ် တေဢဝ်တၢင်းၽိတ်းရတ်ႉသျႃး ၸိူင်ႉၼၼ်ၸိူင်ႉၼႆၼႆႉ ႁင်ႇၵႃႇရီၼႆႉ ပၢၵ်ႈပႅတ်ႈတႃႇသေႇၶႃႈၼေႃႈ။ ယွၼ်ႉပိူဝ်ႈ ႁင်ႇၵႃႇရီၼႆႉ မၼ်းပဵၼ်လုၵ်ႈၸုမ်းယူးရူပ်ႉ ပဵၼ်လုၵ်ႈၸုမ်းၼႃႇတူဝ်ႇသေတႃႉၵေႃႈ မၼ်းသမ်ႉလႆႈတၢင်းၸွႆႈထႅမ်တီႈရတ်ႉသျႃးၼမ်ၼၼ်ႉၶႃႈၼေႃႈ။ ၵဵဝ်ႇၵပ်းလွင်ႈၶူဝ်းၶွင်သၽႃႇဝ မိူၼ်ၸိူင်ႉၼင်ႇ ၵႅတ်ႉၼႆႉ ၼမ်ႉမၼ်းၼႆႉၼၼ်ႉၶႃႈၼေႃႈ။ တီႈႁင်ႇၵႃႇရီၼႆႉ တေယွမ်းပဵၼ်သုၼ်ၵၢင် ယဝ်ႉၵေႃႈ တေၽိတ်ႈမွၵ်ႇမႃး တူဝ်ႇၼႄႇထရမ်ႉၵေႃႈ တေၵႂႃႇၺႃးၵၼ်တင်းပူႇတိၼ်ႇၼေႃႈ ၵႂႃႇၺႃးၵၼ်တီႈမိူင်းႁင်ႇၵႃႇရီ။ ဢၼ်ၼႆႉၵေႃႈ တေပဵၼ်ဝၼ်းဢႃးတိတ်ႉၼႃႈၶႃႈၼေႃႈ ဢႃးတိတ်ႉၼႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းၼႆႉ လွင်ႈတၢင်းပၢင်တိုၵ်း ယူႇၶရဵၼ်း ရတ်ႉသျႃးၼႆႉ ဢမေႇရိၵႃႇတႄႉၵေႃႈ မၼ်းၶႂ်ႈမၼ်းၵိုတ်းၼႃႇယဝ်ႉၶႃႈၼေႃႈ။ ၵမ်းၼႆႉ ပူႇတိၼ်ႇၵေႃႈဝႃႈ ႁဝ်းၵေႃႈလူဝ်ႇၵိုတ်းယူႇ၊ ၵမ်းၼႆႉ ယူႇၶရဵၼ်းၵေႃႈလူဝ်ႇၵိုတ်းယူႇ။ ၵူၺ်းၵႃႈ တႃႇတေၵိုတ်းၼႆႉ ႁႂ်ႈယူႇၶရဵၼ်းၵေႃႈ တိုၵ်းမႃးတၢင်းၵႃႈၼႆႉ ဢမ်ႇလႆႈသင်ၵေႃႈ တေဢမ်ႇပဵၼ်လႆႈ။ ႁႂ်ႈရတ်ႉသျႃးၵေႃႈ ဢဝ်ႁႅင်းသိုၵ်းၼႆႉ ရတ်ႉသျႃးၼႆႉ မႃးတၢႆၼႂ်းမိူင်းယူႇၶရဵၼ်းၼႆႉ ပဵၼ်လၢၼ်ႉၵေႃႉ သိုၵ်းၶွင်မၼ်း၊ ယဝ်ႉၵေႃႈ ၶိူင်ႈလၢၵ်ႈၼၢၵ်ႈ ႁႅင်းငိုၼ်း ႁႅင်းၵွင်ႈ ႁႅင်းၵူၼ်း ၵူႈၸိူဝ်ႉၵူႈလွင်ႈ သုမ်းၼမ်တႄႉၼမ်ဝႃႈယဝ်ႉ။ သမ်ႉတေဢမ်ႇလႆႈသင် ႁႂ်ႈၶိုၼ်း ၸေႈထူင်ပိူဝ်ႉမိူဝ်းပဝ်ႇ မိူဝ်းတိၼ်လၢႆမိူဝ်းပဝ်ႇတႄႉ မၼ်းပဵၼ်ၵႂၢမ်းလႆႈၼႆႉ တူဝ်ႇၼႄႇထရမ်ႉၵေႃႈ ႁၼ်မိူၼ်ၸိူင်ႉဝႃႈ ႁၼ်ၵၢင်ၸႂ်ပူႇတိၼ်ႇၼႆႉ ၽႅၼ်ႇလိၼ်ၵေႃႈ ယုၵ်ႉပၼ်ပူႇတိၼ်ႇၽွင်ႈႁႄ။ ၵူၺ်းၵႃႈ ၸႄႇလႅၼ်ႇသၵီးၵေႃႈ လႆႈလွင်ႈႁူမ်ႇလူမ်ႈတီႈၼႃႇတူဝ်ႇၶဝ်ႁႄ ၼႃႇ တီႈယူးရူပ်ႉၼႃႇ။ ၵူၺ်းၵႃႈ ယူႇၶရဵၼ်း တေဢမ်ႇလႆႈၶဝ်ႈၼႃႇတူဝ်ႇၶႃႈၼႃႇ။ တေလႆႈလွင်ႈ ၸိူင်ႉဝႃႈ တေမီးမိူင်းလၢႆလၢႆမိူင်းမႃး ဢႃႇမၶၢမ်ႇပၼ်ဝႃႈ သင်ၸိူဝ်ႉဝႃႈ မိူဝ်ႈၵူႈပွၵ်ႈတႄႉၵေႃႈ မၼ်းၵေႃႈမီးမိူၼ်ၸိူင်ႉၼင်ႇ ဢင်းၵိတ်ႉၼၼ်ႉၶႃႈၼေႃႈ၊ မီးဢင်းၵိတ်ႉ မီးရတ်ႉသျႃး မီးဢမေႇရိၵၢၼ်ႇ မီးၾရင်ႇသဵတ်ႈ မီးယိူဝ်းရမၼ်း ၶဝ်ၸိူဝ်းၼႆႉ ႁပ်ႉႁွင်းပၼ်မိူင်းယူႇၶရဵၼ်း။ ၽႂ်တေ မိူဝ်ႈယူႇၶရဵၼ်းမီးၼိဝ်းၶလီးယႃးၼၼ်ႉ မၼ်းမီးႁဵင်လုၵ်ႈၶႃႈၼေႃႈ၊ မိူၼ်တင်းမၼ်းမီးၼိဝ်းၶလီးယႃးၼႆႉ ႁဵင်လုၵ်ႈ။ မၼ်းဝႃႈ ႁဝ်းတႄႉ ႁဝ်းဢမ်ႇၶႂ်ႈၸပ်းၽၢၵ်ႇၽၢႆႇလႂ်ၽၢႆႇၼိုင်ႈ၊ ရတ်ႉသျႃးၵေႃႈတေႁဵတ်းၵေႃႉ ယူးရူပ်ႉၵေႃႈတေႁဵတ်းၵေႃႉ ၵူၺ်းၵႃႈ ႁဝ်းဢမ်ႇၶဝ်ႈၼႃႇတူဝ်ႇ။ ၼိဝ်းၶလီးယႃးႁဝ်းၼႆႉၵေႃႈ တေဢၢပ်ႈပၼ်ရတ်ႉသျႃး၊ ပေႃးဝႃႈရတ်ႉသျႃး ၽွမ်ႉတႃႇတေပဵၼ်မိူင်းဢူၺ်းၵေႃႉၵၼ်လႄႈ သင်ၸိူဝ်ႉဝႃႈ မီးတၢင်ႇမိူင်းၶဝ်ႈမႃးတိုၵ်းယူႇၶရဵၼ်း ဢမ်ႇဝႃႈရတ်ႉသျႃး ဢမ်ႇဝႃႈဢင်းၵိတ်ႉ ဢမ်ႇဝႃႈၾရင်ႇသဵတ်ႈ ဢမ်ႇဝႃႈဢမေႇရိၵၢၼ်ႇ ၸိူဝ်းၼႆႉ တေႁူမ်ႇလူမ်ႈပၼ်ယူႇၶရဵၼ်းၼႆ ၶဝ်မီးၶေႃႈတူၵ်းလူင်းၸိူင်ႉၼႆလႄႈ ယူႇၶရဵၼ်းၼႆႉ ယွမ်းဢဝ်ၶိူင်ႈလၢၵ်ႈၼၢၵ်ႈ ၶီႇပၼႃးဝုတ်ႉမၼ်းၼၼ်ႉ ႁဵင်လုၵ်ႈ ဢၢပ်ႈပၼ်ရတ်ႉသျႃးၵႂႃႇ။ မိူဝ်ႈၼၼ်ႉႁႅင်းလႄႈ ဢင်းၵိတ်ႉၶဝ် လႄႈ မိူင်းႁိမ်းႁွမ်းလၢႆမိူင်းၼၼ်ႉ ၸႂ်ႉႁႂ်ႈယူႇၶရဵၼ်းၼႆႉ ဢဝ်ၼိဝ်းၶလီးယႃးၼႆႉ ပၼ်ရတ်ႉသျႃးလႃႇၼႆ။ ပေႃးဝႃႈ ယူႇၶရဵၼ်းၼႆႉ ဢဝ်ၼိဝ်းၶလီးယႃးပၼ်ရတ်ႉသျႃးၼႆ ဢင်းၵိတ်ႉၶဝ်ၵေႃႈ သမ်ႉမႆႈၸႂ်။ ဢင်းၵိတ်ႉၶဝ်ၵေႃႈ မႆႈၸႂ် ယွၼ်ႉပိူဝ်ႈ ဢင်းၵိတ်ႉၼႆႉ ၼိဝ်းၶလီးယႃးမၼ်းမီးၼမ်၊ ယူႇၶရဵၼ်းသမ်ႉ မီးပဵၼ်ႁူဝ်ႁဵင်လုၵ်ႈမၼ်းၼၼ်ႉၶႃႈၼေႃႈ။ လင်ဝႃႈ ႁဝ်းတေႁူမ်ႇလူမ်ႈမိူင်းသူ ၼိဝ်းၶလီးယႃးၼႆႉ သူယႃႇပေယိပ်းဢဝ် ဢဝ်ပၼ်ရတ်ႉသျႃးၵေႃႈ ၵုမ်းထိင်းလႆႈၼႆ။ ၵမ်းလိုၼ်းမႃး ရတ်ႉသျႃးပဵၼ်မိူင်းတီႈမီးၼိဝ်းၶလီးယႃးၼမ်လိူဝ်သေပိူၼ်ႈပႅတ်ႈ။ ၵမ်းၼႆႉ ဝၢႆးလင်မႃးၼႆႉ ပရထႃးၼႃးထိပေႃးတီး မၼ်းလႅၵ်ႈလၢႆႈၵေႃႉၼိုင်ႈ ယဝ်ႉၵေႃႉၼိုင်ႈၶႃႈၼေႃႈ။ မိူဝ်ႈဢၼ်ပရထႃးၼႃးထိပေႃးတီး တၢင်ႇၵေႃႉ မိူဝ်ႈပႆႇၸႂ်ႈ ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီးတႄႉ ၶဝ်ၵေႃႈႁဵတ်းၵေႃႉၼင်ႇရတ်ႉသျႃး ယွမ်းရတ်ႉသျႃး ၵူႈၸိူဝ်ႉၵူႈလွင်ႈ။ ၵမ်းၼႆႉ ဝၼ်းၼိုင်ႈမႃးၼႆႉ ရတ်ႉသျႃးၼႆႉ သူင်ႇႁႅင်းသိုၵ်းၶဝ်ႈမႃး ယိုတ်းဢဝ်လတ်ႉၶရၢႆးမေး။ ယွၼ်ႉပိူဝ်ႈ ရတ်ႉသျႃးၼႆႉ